မႂ်ႇသုင်ႁပ်ႉတွၼ်ႈ ပီႈၼွင်ႉၶႃႈ ၽူႈပၼ်ႁႅင်း ၼႂ်းတွၼ်ႈလၢႆးၵၢၼ်ၶၢဝ်ႇ ၸၢႆးယွတ်ႈၶမ်း ၵူႈၵေႃႉၵူႈၵူၼ်းၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ၶၢဝ်ႇၸၢႆးယွတ်ႈၶမ်းၶႃႈ တေမႃးလူဢၢၼ်ႇၼႄပၼ် ၵူၼ်းၵိူတ်ႇဝၼ်းသဝ် ဢမ်ႇၼၼ်ၵေႃႈ ဝၼ်းသၼေႇၼႆၶႃႈဢေႃႈ။ ၽွင်းဢႃႇယုလႆႈယူႇ 29 ပီၼႆၶႃႈ။ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈမႃးတီႈၼႂ်းပပ်ႉသႃႇထိမ်းႁၢၼ်သူ တႅမ်ႈဝႆႉၼႆၶႃႈ။ ပေႇတၢင်ႇႁေႃးတႃႇ ၸိူဝ်းလုၵ်ႈဝၼ်းတေႃႇၸူဝ်ႈၼႆၶႃႈဢေႃႈ။ ဢွၼ်တၢင်းသုတ်း ႁဝ်းၶႃႈမႃးတူၺ်း ႁၢႆးလၢႆႉမၼ်းၼႆၶႃႈ။ ပီၼႆႉပဵၼ်ပီဢၼ်ၵၢမ်ႇလီယူႇ၊ ဢၼ်ဢမ်ႇတဵမ်ထူၼ်ႈၸိူဝ်းၼၼ်ႉၵေႃႈ တေတဵမ်ထူၼ်ႈမႃး၊ ဢၼ်ၶႂ်ႈလႆႈၶႂ်ႈပဵၼ်ၸိူဝ်းၼၼ်ႉၵေႃႈ တေႁၼ်ၼမ်ႉႁၼ်တူဝ်မႃးယူႇယဝ်ႉ။ ယွၼ်ႉပဵၼ်ပီဢၼ်ၵၢမ်ႇလီလႄႈ သင်ပိူၼ်ႈၶႂ်ႈဢဝ်ၶူဝ်းၶွင်ဢုၵ်ႉၸႃႇ ၵႅဝ်ႈသႅင်ရတၼႃႇ မဵဝ်းဢမ်ႇမီးၵႃႈၶၼ် မႃးဢၢပ်ႈဝႆႉတီႈႁဝ်းၸိုင် ယႃႇပေႁပ်ႉတႃႉ၊ လၢပ်ႈၸၢင်ႈပိၵ်ႉၵႂႃႇယူႇယဝ်ႉၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းႁူဝ်တီးမၼ်းၼႆၶႃႈၼေႃႈ။ ၵူၼ်းလုၵ်ႈဝၼ်းသၼေႇၶဝ် သင်ဢႃႇယုႁွတ်ႈထိုင်မႃးၼႂ်းၸူဝ်ႈၶူပ်ႇၸိူဝ်းၼႆႉ ၸူဝ်ႈလႄႈယူႇၼႂ်းတၼင်းၼူၺ်ႇလႄႈ ၽွၼ်းလီၸႃႉ ႁေႃးလၢတ်ႈဝႆႉၼင်ႇပႃႈတႂ်ႈၼႆႉ။ သင်ပဵၼ်ၽူႈႁဵတ်းၵၢၼ်သုၼ်ႇတူဝ် ၸၢင်ႈလႆႈၶႂၢၵ်ႈၼႃႈၵၢၼ်။ ပီၼႆႉပဵၼ်ပီဢၼ်ၵၢမ်ႇလီယူႇ၊ ဢၼ်ဢမ်ႇတဵမ်ထူၼ်ႈၸိူဝ်းၼၼ်ႉၵေႃႈ တေတဵမ်ထူၼ်ႈမႃး၊ ဢၼ်ၶႂ်ႈလႆႈၶႂ်ႈပဵၼ်ၸိူဝ်းၼၼ်ႉၵေႃႈ တေႁၼ်ၼမ်ႉႁၼ်တူဝ်မႃးယူႇယဝ်ႉ။ ၵၢၼ်ငၢၼ်းတေၶိုၼ်ႈယႂ်ႇမႂ်ႇသုင်မႃး၊ ၸၼ်ႉယႃႇထူး တေတွၼ်းသုင်မႃး၊ တေလႆႈႁဵတ်းၵၢၼ်ငၢၼ်းဢၼ်လီမူၼ်ႈလီသိူဝ်း။ သင်ပႆႇမီးၼႃႈႁိူၼ်းပိူင်ႇ ၸၢင်ႈလႆႈမီးမႃးသေ သင်မီးမႃးယဝ်ႉၵေႃႈ ၸၢင်ႈလႆႈၶၢႆႉႁိူၼ်းၶၢႆႉယေး ၶၢႆႉတီႈယူႇတၼ်းသဝ်းယူႇယဝ်ႉ။ ႁုၼ်ႇႁၢင်ႈသၢင်ႇသီႇဝလီး ႁုၼ်ႇႁၢင်ႈၽြႃးပဵၼ်ၸဝ်ႈ ထတ်းတေႃႇၸိူဝ်းၼႆႉ ၸၢင်ႈယေႃးႁွတ်ႈမႃးထိုင်ၼႂ်းႁိူၼ်းယေး၊ ၸွမ်းတီႈၼႃႈ ၸၢင်ႈဢွၵ်ႇမႃးတုမ်ႇၸဵပ်းလႄႈ ယႃႇပေတႃးယႃႈယႃသင်တႃႉ။ သင်တႃးမႅၼ်ႈ ယိင်ႈၶႅၼ်းၸၢင်ႈၽႄၵႂႃႇယူႇယဝ်ႉ။ သင်ပဵၼ်ၽူႈၸၢႆး ပီၸိူင်ႉၼႆ ၸၢင်ႈလႆႈၶၢမ်ႇပဵၼ်ရႁၢၼ်း ႁဵတ်းတူင်ႇလၽႃႉ မႆၽႃႈလိူင် သင်ႇၵၢၼ်းယူႇယဝ်ႉ။ တီႈၵၢၼ်ငၢၼ်းၵေႃႈ ၸၢင်ႈလႆႈတီႈလီယူႇယဝ်ႉ။ ပဵၼ်ပီဢၼ်ၵၢမ်ႇလီလႄႈ သင်ပိူၼ်ႈၶႂ်ႈဢဝ်ၶူဝ်းၶွင်ဢုၵ်ႉၸႃႇ ၵႅဝ်ႈသႅင်ရတၼႃႇ မဵဝ်းဢမ်ႇမီးၵႃႈၶၼ် မႃးဢၢပ်ႈဝႆႉတီႈႁဝ်းၸိုင် ယႃႇပေႁပ်ႉတႃႉ၊ လၢပ်ႈၸၢင်ႈပိၵ်ႉၵႂႃႇယူႇယဝ်ႉ။ ဢမ်ႇမိူၼ်ၼင်ႇတၢင်ႇပီယဝ်ႉ ၵုင်ႇမုၼ်ၽုၼ်ငဝ်း ဢေႃးၸႃႇဢႃႇၼႃႇ တေယႂ်ႇထူၼ်ႈမႃး ၸွမ်းႁိမ်းႁွမ်းၸဝ်ႈၵဝ်ႇၼၼ်ႉယူႇယဝ်ႉ။ ၸိုဝ်ႈၶၢဝ်ႇငၢဝ်းသတၢင်း တေလိုဝ်းလင်မႃးယူႇယဝ်ႉ။ သင်မီးလူတ်ႉၵႃး ယၢမ်းမိူဝ်ႈၵိုတ်းၼၼ်ႉ ၽၢင်ႉသေၵိုတ်းတႃႉ၊ လူတ်ႉၵႃးပိူၼ်ႈၸၢင်ႈမႃးတွင်ႈၸပ်းၵႂႃႇယူႇယဝ်ႉ။ ၵူၼ်းတၢင်ႇၸၢဝ်းၶိူဝ်းတၢင်ႇၽႃႇသႃႇ ၸၢင်ႈမႃးၸွႆႈထႅမ်ႁဝ်းယူႇယဝ်ႉ။ ဢၼ်လူဝ်ႇၽၢင်ႉတႄႉ သင်မႄႈမၢႆႈမႃးၼွၼ်းႁဵတ်းၶႅၵ်ႇတီႈႁိူၼ်းၸိုင် ၸၢင်ႈပဵၼ်ဢမုၵ်ႉၶလီယူႇယဝ်ႉ။ ၸၢင်ႈလႆႈဢွၵ်ႇၶၢဝ်းတၢင်း ၵဵဝ်ႇလူၺ်ႈလွင်ႈလူႇလွင်ႈတၢၼ်း ၸိူဝ်းၼၼ်ႉလႄႈသင်၊ ၸၢင်ႈလႆႈဢွၵ်ႇၶၢဝ်းတၢင်းဝႆႈၽြႃးလႄႈသင်၊ ၶၢဝ်းတၢင်းၵႆၸိူဝ်းၼႆႉၵေႃႈ ၸၢင်ႈလႆႈၵႂႃႇယူႇယဝ်ႉ။ သင်တေသိုဝ်ႉၸၢၵ်ႈၸိူဝ်းၼႆႉ ၽၢင်ႉသေသိုဝ်ႉတႃႉ။ မိူဝ်ႈတူၺ်းတီႈၸဝ်ႈမၼ်းတႄႉ တေလီဝႆႉသေ ထိုင်ၵမ်းႁွတ်ႈၼႂ်းမိုဝ်းႁဝ်းမႃး ၸၢင်ႈလူႉၵွႆဝႆႉလႄႈ ႁွင်ႉၵေႃႉဢၼ်ႁူႉလွင်ႈမၼ်းတူၺ်းပၼ်သေ ၸင်ႇသိုဝ်ႉတႃႉ။ လွင်ႈငိုၼ်းတွင်းၼၼ်ႉ ၸၢင်ႈၶဝ်ႈမႃးၼမ်ၼမ်သေ တေဢွၵ်ႇၵႂႃႇၶိုၼ်းၼမ်ၼမ်ယူႇယဝ်ႉ။ ၵၢမ်ႇပီၼႆႉ ပဵၼ်ပီဢၼ်လီဝႆႉတဵမ်တဵမ်ထူၼ်ႈထူၼ်ႈယူႇ။ ၵူၺ်းပေႃးမႃးတူၺ်းၸူဝ်ႈလီယူႇၼႂ်းတၼင်းလူၺ်ႇသမ်ႉ ပဵၼ်ၵႃႇလူၼ်ႇ ပဵၼ်ထၢၼ်ႇၾႆး ၸူဝ်ႈမႆႈလႄႈ ပေႃးဢမ်ႇႁဵတ်းယႃႇတလႃႇတႄႉ ၸၢင်ႈလႆႈထူပ်းဢၼ်ငႅမ်ႉယူႇၼင်ႇၵဝ်ႇ။ ၼင်ႇႁိုဝ်ပေႃးတေဢမ်ႇထူပ်းၼၼ်ႉ ႁဵတ်းယႃႇတလႃႇၼင်ႇပႃႈတႂ်ႈၼႆႉတႃႉ။ တူဝ်ၼပ်ႉဢၼ်ပၼ်ၽွၼ်းလီပီၼႆႉသမ်ႉ 9456၊ တူဝ်မႄႈဢၼ်ပၼ်ၽွၼ်းလီပီၼႆႉသမ်ႉ သ ႁ ရ ဝ ပ ၽ မ။ ယႃႇတလႃႇ ၵႆႉၵိၼ်ပၼ်ဢသၢၵ်ႈလွတ်ႈတႃႉ။ ဝၼ်းတၼင်းၼူၺ်ႇ လူႇပၼ်တဵၼ်းဢသၢၵ်ႈၸေႈ တီႈၸဵင်ႇတၼင်းၼူၺ်ႇၼၼ်ႉတႃႉ။ ပေႃးဝၼ်းၵိူတ်ႇ လူႇပၼ်ၶဝ်ႈမၢၵ်ႇဢုၼ် တီႈၵျွင်းမုၼ်ၸဝ်ႈတႃႉ။ လူႇယွတ်ႈမၢၵ်ႇဢုၼ်ႁူၵ်းယွတ်ႈတႃႉ။ ပေႃးလႆႈႁဵတ်းၼင်ႇၼၼ်ၸိုင် တေလီမိူၼ်ၼင်ႇဢၼ်ႁေႃးတီႈၼိူဝ်ၼၼ်ႉ ဢမ်ႇႁၢင်ႉယူႇယဝ်ႉ။ ၵွပ်ႈသင်လႆႈၸႂ်ႉႁဵတ်းယႃႇတလႃႇၼႆၸိုင် ယွၼ်ႉၽၢႆႇၼိုင်ႈၵေႃႈ ႁေႃးဝႆႉမိူၼ်ၼင်ႇတီႈတႂ်ႈၼႆႉယူႇယဝ်ႉ။ ၾႆးၾႃႉၸၢင်ႈသျွတ်ႉၺႃး၊ ၼမ်ႉမႆႈၸၢင်ႈလူၵ်ႈၺႃး။ ယွၼ်ႉၼၼ် ယၢမ်းမိူဝ်ႈယိပ်းၾႆး ယိပ်းၼမ်ႉမႆႈၸိူဝ်းၼႆႉ ၽၢင်ႉတႃႉ။ ၼႂ်းပီႈၼွင်ႉၸၢဝ်းၶိူဝ်း သင်မီးၽူႈဢမ်ႇယူႇလီ ၸၢင်ႈပဵၼ်ႁၢဝ်ႈႁႅင်းယူႇယဝ်ႉ။ တၢင်းမိတ်ႉသူၺ်ႇဢူၺ်းလီၶဝ်သေ ၸၢင်ႈလႆႈထၢင်ႇထိူမ် ၸၢင်ႈၸင်းၵၼ်ၵႂႃႇယူႇယဝ်ႉ။ ဢုၵ်ႉၸႃႇၶူဝ်းလဵင်းႁဝ်းၸိူဝ်းၼႆႉ သိမ်းပႅင်းလီလီလႄႈ ၽူႈလၵ်ႉၸၢင်ႈလၵ်ႉဢဝ်ၶူဝ်းၶွင်ႁဝ်းယူႇယဝ်ႉ။ ၸၢင်ႈလႆႈႁူပ်ႉထူပ်းတၢင်းမႆႈဢၼ်ၼိုင်ႈယဝ်ႉဢၼ်ၼိုင်ႈ ဢၼ်ဢမ်ႇၸႂ်ႈလွင်ႈႁဝ်း ယူႇလီလီ ႁင်းၵူၺ်းသေတႃႉ ၸၢင်ႈလႆႈၸွမ်းၵႄႈပၼ်ႁႃ လွင်ႈသုၵ်ႉယုင်ႈပၼ်ႁႃပိူၼ်ႈ။ ပၢႆးမၢၵ်ႈမီးၵေႃႈ ၶိုၼ်ႈၶိုၼ်ႈလူင်းလူင်း ဢမ်ႇယိမ်ဢမ်ႇသဝ်းဝႆႉ။ ယိူင်းဢၢၼ်းလွင်ႈလႂ်ၵေႃႈ ဢမ်ႇသူႈထိုင်ႁူဝ်ထိုင်ႁၢင်၊ ႁဵတ်းၵၢၼ်ဢၼ်လႂ်ၵေႃႈ ဢမ်ႇထိုင်တီႈထိုင်လႅၼ် ဢမ်ႇမိူၼ်ၼင်ႇၸႂ်ယူႇယဝ်ႉ။ လူဝ်ႇလႆႈၽၢင်ႉဢူၺ်းၵေႃႉတင်းသဵင်ႈယူႇယဝ်ႉ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈမႃးတီႈၼႂ်းပပ်ႉသႃႇထိမ်းႁၢၼ်သူၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉၶႃႈ ၽူႈႁပ်ႉထွမ်ႇၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈပီႈၼွင်ႉႁဝ်းၶႃႈ ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၼင်ႇၵေႃႈ ႁႂ်ႈလႆႈၶိုၼ်ႈယႂ်ႇ မၢၵ်ႈမီးလီပဵၼ်သေၵမ်းၶႃႈ။ မႂ်ႇသုင်ၶႃႈ။